မႂ်ႇသုင်ၶႃႈ မႂ်ႇသုင်ထိုင် ပီႈပီႈၼွင်ႉၼွင်ႉႁဝ်းၶဝ် တင်းသဵင်ႈ ၵူႈတီႈၵူႈလႅၼ် ၵူႈဝၢၼ်ႈၵူႈမိူင်းၶႃႈ။ ဝီႇတီႇဢူဝ်ႇၼႆႉ ၶႃႈတေမႃးလၢတ်ႈလွင်ႈၶွင်လီၶွင်ၵတ်ႉၶႃႈၼေႃႈ။ ပီႈၼွင်ႉၶဝ် ၸွင်ႇမီးၶွင်လီၶွင်ၵတ်ႉၶႃႈ။ ယဝ်ႉ ပေႃးဝႃႈမီးၶွင်လီၶွင်ၵတ်ႉၼႆ သမ်ႉမီးၶွင်လီၶွင်ၵတ်ႉၸိူင်ႉၶႃႈ။ မီးလူၺ်ငူးလိူမ်ၼႆႉ မီးႁူၵ်ႉမႅဝ်းၼႆႉ ဢမ်ႇၼၼ် မီးၶဵဝ်ႈမူတၼ်ၼႆႉ ယဝ်ႉၵေႃႈမီး ဢၵ်ႇလိၼ်သွင်ႁၢင်ၼႆႉ ၼႂ်းသီႇပိူင်ၼႆႉၶႃႈၼေႃႈ။ ပေႃးဝႃႈဢဝ်ၸွမ်းၵႂၢမ်းလၢတ်ႈၶွင် ပေႃႈသြႃႇမႄႈသြႃႇ မေႃလူင် မေႃတႆးတဵၼ်းတႆးဢၢင်း မေႃတူၺ်းပဵတ်ႇတၢင်ႇၵလႃး ၶဝ်ၸိူဝ်းၼႆႉဝႃႈတႄႉ မၼ်းမီးၼမ်ၼႃႇၶႃႈၼေႃႈ။ ၵူၺ်းၵႃႈ ၶႃႈၵေႃႈတေလိူၵ်ႈဢဝ်မႃးသီႇမဵဝ်း ၸိူဝ်းၼႆႉသေ လၢတ်ႈၼႄပၼ်ပီႈၼွင်ႉၶဝ်ၶႃႈ။ သီႇမဵဝ်းၼႆႉၵေႃႈ ၼင်ႇၶႃႈလၢတ်ႈၵႂႃႇမိူဝ်ႈၵႆႈၼၼ်ႉၶႃႈၼေႃႈ၊ ပဵၼ်ဢၵ်ႇလိၼ်သွင်ႁၢင် ပဵၼ်လူၺ်ငူးလိူမ် ပဵၼ်ၶဵဝ်ႈမူတၼ် လႄႈၵေႃႈ ပဵၼ်ႁူၵ်ႉမႅဝ်းၼႆႉၶႃႈၼေႃႈ။ သြႃႇ ပေႃႈသြႃႇမႄႈသြႃႇၶဝ်ဝႃႈ လွင်ႈသီႇပိူင်ၼႆႉၼေႃႈ မၼ်းပဵၼ်ၶွင်ႁႃယၢပ်ႇ ယဝ်ႉၵေႃႈပဵၼ်ၶွင်လီၶွင်ၵတ်ႉတႄႉတႄႉၼႆၶဝ်ဝႃႈၼႃႇ။ မၼ်းပဵၼ်ၶွင်ဢၼ်ၸၢင်ႈၵမ်ႉၸွႆႈႁႂ်ႈၸဝ်ႈၶွင်မၼ်း ယူႇလီၵိၼ်ဝၢၼ် မီးငိုၼ်းမီးၶမ်း ၽီႁၼ်ၽီႁၵ်ႉ ၵူၼ်းႁၼ်ၵူၼ်းႁၵ်ႉလႄႈ ၵႅတ်ႇၶႄၽေးပၼ်ၸဝ်ႈၶွင်မၼ်းၼႆၶဝ်ဝႃႈၼႃႇ။ ဢၼ်ၼႆႉ ပေႃးမႃးဝူၼ်ႉတူၺ်းလီလီၼႆ မၼ်းၽိတ်းတႄႉတႄႉၶႃႈၼေႃႈ၊ ပဵၼ်တၢင်းယုမ်ႇၽိတ်း ပဵၼ်တၢင်းႁၼ်ၽိတ်းတႄႉတႄႉၶႃႈ။ ၵွပ်ႈပိူဝ်ႈသင်လႃႇၼႆ လူၺ်ငူးလိူမ်ၵေႃႈလီ ဢၵ်ႇလိၼ်သွင်ႁၢင်ၵေႃႈလီ ၶဵဝ်ႈမူတၼ်ၵေႃႈလီၶႃႈ ၼႂ်းသၢမ်မဵဝ်းၼႆႉ တႃႇတေလႆႈမႃးၶွင်လီၼႂ်းသၢမ်မဵဝ်းၼႆႉ ဢၼ်ၸွမ်းၼင်ႇသြႃႇၶဝ်လၢတ်ႈၼၼ်ႉ ၼႂ်းၶွင်လီသၢမ်မဵဝ်းၼႆႉၶႃႈၼႃႇ တႃႇတေလႆႈမၼ်းမႃးၼႆႉ တေလႆႈႁဵတ်းၸိူင်ႉႁိုဝ်ၶႃႈ။ ႁဝ်းၶႃႈၶႂ်ႈလႆႈလူၺ်ငူးလိူမ် ႁဝ်းတေၵႂႃႇယွၼ်းဢဝ်တီႈငူးလိူမ်ၼၼ်ႉ ၸွင်ႇငူးလိူမ်တေပၼ်ၶႃႈ။ ႁဝ်းၶႃႈၶႂ်ႈလႆႈၶဵဝ်ႈမူတၼ်ၼႆ ႁဝ်းၵႂႃႇယွၼ်းဢဝ်တီႈမူထိူၼ်ႇမူပႃႇၸိူဝ်းၼၼ်ႉ ၸွင်ႇၶဝ်တေပၼ်ၶႃႈ။ ၶဝ်ဢမ်ႇပၼ်ၵူၺ်းသေဢမ်ႇၵႃး ၶဝ်တမ်းယူႇၸမ်ႁဝ်းၶႃႈၼေႃႈ၊ ႁၼ်ႁဝ်းဝႆႉ ၶဝ်ပၢႆႈၶႃႈ။ ၵွပ်ႈၼၼ်လႄႈ တႃႇတေလႆႈမႃးၶွင်လီၶွင်ၵတ်ႉ ဢၼ်သြႃႇၶဝ်ဝႃႈၸိူဝ်းၼႆႉ မၼ်းဢမ်ႇၸႂ်ႈလွင်ႈငၢႆႈၶႃႈ၊ ယွၼ်းဢမ်ႇလႆႈၶႃႈ။ ၵွပ်ႈၼၼ် တႃႇတေလႆႈမႃးၼႆႉ သမ်ႉတေလႆႈႁဵတ်းၸိူင်ႉႁိုဝ်လႃႇၼႆ တေလႆႈၵႂႃႇလိုပ်ႈၵႂႃႇလမ်းၶႃႈ၊ ယဝ်ႉၵႂႃႇယိုဝ်းဢဝ်သတ်းၸိူဝ်းၼၼ်ႉတၢႆယဝ်ႉ ၸင်ႇၵွႆႈဢဝ်မႃးၶႃႈၼေႃႈ။ တႃႇတေလႆႈလူၺ်ငူးလိူမ်မႃးၼႆႉၵေႃႈ တေလႆႈၵႂႃႇႁႃငူးလိူမ် ယဝ်ႉၵေႃႈ တေလႆႈၶႃႈႁႅမ်ငူးလိူမ်ၼၼ်ႉသေယဝ်ႉ ၸင်ႇၵွႆႈဢဝ်လူၺ်မၼ်းမႃးၶႃႈၼေႃႈ။ လူၺ်ငူးလိူမ်ၼၼ်ႉ ဢမ်ႇၸႂ်ႈယူႇတီႈၶႃမၼ်း မိူၼ်ၸိူင်ႉၼင်ႇၵႆႇၶႃႈၼေႃႈ၊ မၼ်းယူႇၼႂ်းတွင်ႉၼႂ်းတူဝ်မၼ်းပုၼ်ႉၶႃႈ။ တႃႇတေလႆႈၶဵဝ်ႈမူတၼ်ၵေႃႈ မိူၼ်ၵၼ်ၶႃႈ၊ တေလႆႈၵႂႃႇလမ်းမူထိူၼ်ႇ တေလႆႈၵႂႃႇႁႃယိုဝ်းၶႃႈ၊ ယိုဝ်းတၢႆယဝ်ႉ ၸင်ႇၵွႆႈဢဝ်မႃးလႆႈၶႃႈၼေႃႈ။ ဢၵ်ႇလိၼ်သွင်ႁၢင်ၸိူဝ်းၼႆႉၵေႃႈ မိူၼ်ၵၼ်ၶႃႈ၊ တေလႆႈႁႃ တေလႆႈၵႂႃႇႁႃမႃးၶႃႈ။ ပေႃးဢဝ်တူဝ်လိပ်းမၼ်းမႃးၼႆ မၼ်းၸၢင်ႈလွတ်ႈၸၢင်ႈၵႂႃႇပႅတ်ႈၶႃႈၼေႃႈ။ တေလႆႈဢဝ်တၢႆသေ ၸင်ႇၵွႆႈမႃး ဢဝ်မႃးႁဵတ်းပဵၼ်ၶူဝ်းသွင်ႇၶွင်လီၶႃႈၼေႃႈ။ ၵွပ်ႈပိူဝ်ႈၸိူင်ႉၼႆလႄႈ လွင်ႈလႆႈမႃးၶွင်ၶူဝ်းသွင်ႇၶွင်လီၸိူဝ်းၼႆႉ မၼ်းပေႃးၽိတ်းယဝ်ႉၶႃႈ။ မၼ်းၽိတ်းၸိူင်ႉႁိုဝ်ၼႆ တႃႇတေလႆႈမႃးလူၺ်ငူးလိူမ် တႃႇတေလႆႈမႃးဢၵ်ႇလိၼ်သွင်ႁၢင် တႃႇတေလႆႈမႃးၶဵဝ်ႈမူတၼ်ၼႆႉ တေလႆႈၵႂႃႇၶႃႈႁႅမ်သၢႆၸႂ်ၶွင်သတ်းၸိူဝ်းၼၼ်ႉ ႁႂ်ႈတၢႆယဝ်ႉသေ ၸင်ႇၵွႆႈဢဝ်မႃးလႆႈၶႃႈ။ လွင်ႈႁဝ်းၵႂႃႇၶႃႈႁႅမ်သၢႆၸႂ် လွင်ႈႁဝ်းၵႂႃႇပူၼ်ႉပႅၼ်သၢႆၸႂ်သတ်းတင်းလၢႆ လႆႈလူႉတၢႆ လႆႈတူၵ်းႁူင်ႈၵႂႃႇၼၼ်ႉ မၼ်းၽိတ်းသိၼ်ႁႃႈ ၶေႃႈထီႉၼိုင်ႈ ဢၼ်ၸိုဝ်ႈဝႃႈ ပႃႇၼႃႇတိပႃႇတႃႇ ဝေႇရမၼိ သိၵ်ႉၶႃႇပတင်ႇ သမႃႇတိယႃႇမိ ၼႆႉ မၼ်းၽိတ်းသိၼ်ၶေႃႈၼႆႉၶႃႈ။ လွင်ႈႁဝ်းၵႂႃႇႁဵတ်းၽိတ်းသေ ဢဝ်ၶူဝ်းၶွင်ၼၼ်ႉ မႃးႁဵတ်းပဵၼ်ၶွင်လီ ႁႂ်ႈမၼ်းမႃးပဵၼ်ၶွင်လီ မႃးၵမ်ႉၸွႆႈထႅမ်ႁဝ်းၼႆႉ ၸွင်ႇမၼ်းပဵၼ်လႆႈၶႃႈ။ တီႈမႃးမၼ်းပေႃးၽိတ်းယဝ်ႉ ႁဝ်းတေမႃးႁဵတ်းႁႂ်ႈမၼ်းထုၵ်ႇၼႆႉ မၼ်းဢမ်ႇပဵၼ်လႆႈၶႃႈၼေႃႈ။ မိူဝ်ႈတီႈမႃးမၼ်းၽိတ်းၼႆႉ မၼ်းတိုၼ်းပဵၼ်ၶွင်ၽိတ်းယူႇယဝ်ႉ ၸဵမ်ပိုင်းၶႃႈ။ ပေႃးႁဝ်းၵႂႃႇယုမ်ႇသြႃႇမေႃၽဵတ်ႇ မေႃၽိုဝ်ႉ မေႃၽီၸိူဝ်းၼႆႉၼႆတႄႉ ႁဝ်းပဵၼ်ၵူၼ်းငိူဝ်ႈဝႆႉၶႃႈ။ ပေႃးဝႃႈႁဝ်းဢမ်ႇၶႂ်ႈပဵၼ်ၵူၼ်းငိူဝ်ႈၼႆ ႁဝ်းယႃႇပေၵႂႃႇယုမ်ႇသြႃႇမေႃၽီ၊ ပေႃႈသြႃႇၵေႃႈလီ မႄႈသြႃႇၵေႃႈလီ၊ မေႃတႆးတဵၼ်းတႆးဢၢင်း မီးၵျူဝ်ႇမီးၵိင်း၊ မေႃတူၺ်းပဵတ်ႇတၢင်ႇၵလႃး ၸိူဝ်းၼႆႉၵေႃႈလီ ယႃႇပေယုမ်ႇၶႃႈ။ ယဝ်ႉ ၸဝ်ႈပူႇၸဝ်ႈၼၢႆး ၸဝ်ႈပေႃႈၸဝ်ႈမႄႈ ၸဝ်ႈယိင်းၸဝ်ႈၸၢႆး ၸိူဝ်းၼႆႉၵေႃႈ ယႃႇပေယုမ်ႇၶႃႈ။ ၵူၼ်းယုမ်ႇၵႂၢမ်းၵူၼ်းၸိူဝ်းၼႆႉၼႆႉ ပဵၼ်ၵူၼ်းငိူဝ်ႈၶႃႈၼေႃႈ။ ၵူၼ်းၸိူဝ်းၼႆႉသမ်ႉ ပဵၼ်ၵူၼ်းယွင်ႇၶႃႈ။ ၵူၼ်းယွင်ႇၸိူဝ်းၼႆႉသမ်ႉ ပဵၼ်ၸိူင်ႉႁိုဝ်လႃႇၼႆ မိူၼ်ၸိူင်ႉၼင်ႇ ပေႃႈသြႃႇ မႄႈသြႃႇ ၸဝ်ႈပူႇၸဝ်ႈၼၢႆး ၸဝ်ႈယိင်းၸဝ်ႈၸၢႆး ၸဝ်ႈပေႃႈၸဝ်ႈမႄႈ ဢၼ်ၼၼ်ႉ ပေႃႈသြႃႇ မႄႈသြႃႇ သြႃႇမေႃလူမေႃတွၵ်ႇ မေႃတႆးတဵၼ်းတႆးဢၢင်း မီးၵျူဝ်ႇမီးၵိင်း ၸိူဝ်းၼႆႉၶႃႈၼေႃႈ။ ၸိူဝ်းၼႆႉလႄႈဝႃႈ ပဵၼ်ၵူၼ်းယွင်ႇၶႃႈၼေႃႈ။ ၵွပ်ႈပိူဝ်ႈသင်လႄႈဝႃႈ ၶဝ်ပဵၼ်ၵူၼ်းယွင်ႇၼႆ ၶဝ်လၢတ်ႈလွင်ႈဢၼ်ဢမ်ႇႁဵတ်းလႆႈၵေႃႈဝႃႈႁဵတ်းလႆႈ၊ လွင်ႈဢမ်ႇပဵၼ်လႆႈၵေႃႈဝႃႈ ၶဝ်ႁဵတ်းပဵၼ်လႆႈ လွင်ႈဢၼ်ဢမ်ႇထုၵ်ႇမႅၼ်ႈၵေႃႈဝႃႈ ထုၵ်ႇမႅၼ်ႈ ၸိူင်ႉၼႆၶႃႈၼေႃႈ။ လွင်ႈဢမ်ႇထုၵ်ႇမႅၼ်ႈၵေႃႈဝႃႈ ထုၵ်ႇမႅၼ်ႈ ၸိူင်ႉၼၼ်သမ်ႉ ပဵၼ်ၸိူင်ႉႁိုဝ်။ လွင်ႈႁဝ်းၵႂႃႇဢဝ်တူဝ်ၸႂ်ပိူၼ်ႈတၢႆသေယဝ်ႉ ဢဝ်ၶိူင်ႈၶွင်ၼႂ်းတူဝ်ၶွင်သတ်းၸိူဝ်းၼၼ်ႉ မႃးႁဵတ်းပဵၼ်ၶွင်လီၸိူဝ်းၼႆႉဝႃႈ ၶွင်လီၸိူဝ်းၼႆႉ မၼ်းတေၸွႆႈႁႄႉၽေးပၼ်ႁဝ်း ၸွႆႈႁဵတ်းႁႂ်ႈပိူၼ်ႈႁၵ်ႉပိူၼ်ႈပႅင်းႁဝ်း ၸွႆႈႁွင်ႉငိုၼ်းႁွင်ႉၶမ်းပၼ်ႁဝ်း ၸွင်ႇမၼ်းပဵၼ်လႆႈၶႃႈ။ ဢမ်ႇပဵၼ်လႆႈၶႃႈ။ ပေႃးဝႃႈမၼ်းဢမ်ႇပဵၼ်လႆႈၼႆ ၵူၼ်းၸိူဝ်းၼၼ်ႉၵေႃႈ လၢတ်ႈလိတ်ႈလူင်းၵႂႃႇ လၢတ်ႈလူၼ်ႉလၢတ်ႈလိူဝ် လၢတ်ႈၶိုၼ်ႈၽႃႉၶိုၼ်ႈမွၵ်ႇ ပဵၼ်ၵူၼ်းယွင်ႇၶႃႈ။ ၵူၼ်းၸိူဝ်းဢၼ်ယုမ်ႇ ၵူၼ်းၸိူဝ်းၼၼ်ႉလၢတ်ႈၼႆႉ သမ်ႉပဵၼ်ၵူၼ်းငိူဝ်ႈၶႃႈ။ ဝူၼ်ႉတူၺ်းလီလီၶႃႈၼေႃႈ။ လွင်ႈဢၼ်ႁဝ်းၵႂႃႇပူၼ်ႉပႅၼ်သၢႆၸႂ်သတ်းတင်းလၢႆ လႆႈလူႉတၢႆသေယဝ်ႉ ဢဝ်ၶိူင်ႈၶွင်ၼႂ်းတူဝ်ၶွင်သတ်းၸိူဝ်းၼၼ်ႉ မႃးပဵၼ်ၶွင်လီၶွင်ႁဝ်းသေ ဝူၼ်ႉဝႃႈ ၶွင်လီၸိူဝ်းၼၼ်ႉ မၼ်းတေၸွႆႈႁႂ်ႈႁဝ်းလွတ်ႈၽေး တေမႃးႁႄႉပၼ်ၽေးႁဝ်း ၸွႆႈႁႂ်ႈႁဝ်းယူႇလီၵိၼ်ဝၢၼ် ၸွႆႈႁႂ်ႈႁဝ်းၵႃႉဢွင်ႇၶၢႆမၢၼ် မီးငိုၼ်းမီးၶမ်း ၸွႆႈႁႂ်ႈႁဝ်းမီးမွၵ်ႇၼႃႈ ၽီႁၼ်ၽီႁၵ်ႉ ၵူၼ်းႁၼ်ၵူၼ်းႁၵ်ႉ ၸိူဝ်းၼႆႉ ၸွင်ႇမၼ်းပဵၼ်လႆႈၶႃႈ။ မၼ်းပဵၼ်လႆႈၶႃႈၼေႃႈ။ ၵွပ်ႈပိူဝ်ႈလွင်ႈဢမ်ႇပဵၼ်လႆႈၼႆသေ ၸွင်ႇပီႈၼွင်ႉႁဝ်းၶဝ်တေယုမ်ႇႁိုဝ် ဢၼ်ၶႃႈလၢတ်ႈၼႆႉ။ ပေႃးဝႃႈပီႈၼွင်ႉၶဝ်ယုမ်ႇလွင်ႈဢၼ်ၶႃႈလၢတ်ႈၵႂႃႇၸိူဝ်းၼႆႉၼႆ ပီႈၼွင်ႉၶဝ်တေပွင်ႇၸႂ်ၼႂ်းလွင်ႈၸိူဝ်းၼႆႉၶႃႈ။ သင်ၸိူဝ်ႉဝႃႈပီႈၼွင်ႉၶဝ်ဢမ်ႇယုမ်ႇဢၼ်ၶႃႈလၢတ်ႈၸိူဝ်းၼႆႉၼႆၵေႃႈ သမ်ႉၵႂႃႇယုမ်ႇၵူၼ်းယွင်ႇၸိူဝ်းၼၼ်ႉၼႆ ပီႈၼွင်ႉၶဝ်ၵေႃႈ တေဢမ်ႇၸၢင်ႈလုတ်ႈပူၼ်ႉၼႂ်းတၢင်းတုၵ်ႉၵႂႃႇလႆႈၶႃႈ။ တေၸူမ်ယူႇၼႂ်းတၢင်းတုၵ်ႉၸိူဝ်းၼႆႉၶႃႈၼေႃႈ။ တေၸူမ်ယူႇၼႂ်းတၢင်းတုၵ်ႉ ဢၼ်ပဵၼ်တၢင်းယုမ်ႇၽိတ်းၸိူဝ်းၼႆႉၶႃႈ။ ၵွပ်ႈၼၼ် လွင်ႈသြႃႇမေႃၽဵတ်ႇ မေႃၽိူဝ်ႉ မေႃၽီ မေႃၼူ မေႃတွၵ်ႇ မေႃတႆႈတဵၼ်းတႆႈဢၢင်း ပေႃႈသြႃႇမႄႈသြႃႇၸိူဝ်းၼႆႉ မၼ်းပဵၼ်ၽေးၶဵၼ်တေႃႇၵူၼ်းႁဝ်းတႄႉတႄႉၶႃႈ။ မၼ်းပဵၼ်ၽေးၶဵၼ်ၸိူင်ႉႁိုဝ်ၼႆ မၼ်းဢဝ်တၢင်းယုမ်ႇၼႆႉသေ မႃးလၢတ်ႈႁႂ်ႈႁဝ်းယုမ်ႇ။ ပေႃးႁဝ်းယုမ်ႇယဝ်ႉၼႆ ႁဝ်းၵေႃႈတေပဵၼ်ၵူၼ်းယုမ်ႇၽိတ်း ၵူၼ်းႁၼ်ၽိတ်းသေ ၸၢင်ႈတူၵ်းငရၢႆး တၢႆပဵၼ်သတ်းတိရိတ်ႉသၢၼ်ႇၵႂႃႇလႆႈၶႃႈ။ ၵွပ်ႈၼၼ်လႄႈ ၶႃႈၸင်ႇတိုၵ်းသူၼ်းႁႂ်ႈပီႈၼွင်ႉၶဝ် မီးသတိ ယႃႇပေယုမ်ႇသင်လႄႈငၢႆႈငၢႆႈ။ တေယုမ်ႇသင်ၵေႃႈ ႁႂ်ႈၸႂ်ႉဢွၵ်းဢေႃ ႁႂ်ႈၸႂ်ႉသတိသေ ထတ်းသၢင်တူၺ်းလီလီၵွၼ်ႇ ၸင်ႇၵွႆႈယုမ်ႇၼႆၶႃႈၼေႃႈ။ လွင်ႈႁဝ်းၵႂႃႇပူၼ်ႉပႅၼ်သၢႆၸႂ်သတ်းသေ ဢဝ်ၶဵဝ်ႈမူတၼ်တီႈမူၼၼ်ႉမႃး ဢမ်ႇၼၼ် ဢဝ်လူၺ်ငူးလိူမ်တီႈငူးၼၼ်ႉမႃး တႃႇတေလႆႈမႃးၼၼ်ႉ ႁဝ်းတေလႆႈဢဝ်သတ်းၸိူဝ်းၼၼ်ႉတၢႆသေၵွၼ်ႇၶႃႈ။ ပေႃးဝႃႈၶဝ်ဢမ်ႇတၢႆၼႆ ၶဝ်မီးသၢႆၸႂ်ယူႇၼႆ ၶဝ်တိုၼ်းဢမ်ႇယူႇၸမ်ႁဝ်း ၶဝ်တိုၼ်းတေပၢႆႈႁဝ်းယူႇၸိူင်ႉၼၼ်လႄႈ။ ၵွပ်ႈပိူဝ်ႈၶဝ်ၵူဝ်ႁဝ်းၶႃႈၼေႃႈ၊ ၵွပ်ႈပိူဝ်ႈၶဝ်ၵူဝ်လႄႈ ၶဝ်ၵေႃႈပၢႆႈႁဝ်း။ ႁဝ်းသမ်ႉယုမ်ႇဝႃႈ ၶွင်ဢၼ်မီးယူႇၼႂ်းတူဝ်ငူးလိူမ်ၸိူဝ်းၼၼ်ႉၵေႃႈလီ ဢၼ်မီးယူႇၼႂ်းမူၸိူဝ်းၼၼ်ႉၵေႃႈလီ မၼ်းပဵၼ်ၶွင်လီၶွင်ၵတ်းတွၼ်ႈတႃႇႁဝ်းၼႆ ႁဝ်းၵႂႃႇလမ်းလိုပ်ႈၶဝ် ၵႂႃႇပၼ်တၢင်းတုၵ်ႉၶၶဝ် ၵႂႃႇပၼ်တၢင်းမႆႈၸႂ်ၶဝ်သေယဝ်ႉၵေႃႈ ၵႂႃႇပူၼ်ႉပႅၼ်သၢႆၸႂ်ၶဝ် ႁဵတ်းႁႂ်ႈၶဝ်လူမ်ႉတၢႆ ယွၼ်ႉၵွပ်ႈပိူဝ်ႈတၢင်းယုမ်ႇၶွင်ႁဝ်းသေ လွင်ႈၼႆႉၸွင်ႇမၼ်းထုၵ်ႇမႅၼ်ႈၶႃႈ။ ၵွပ်ႈပိူဝ်ႈလွင်ႈႁဝ်းယုမ်ႇၽိတ်းၼႆႉသေ ၸင်ႇႁဵတ်းႁႂ်ႈသၢႆၸႂ်သတ်းၸိူဝ်းၼၼ်ႉတူၵ်းႁူင်ႈ လႆႈလူမ်ႉတၢႆ ယွၼ်ႉပိူဝ်ႈတၢင်းယုမ်ႇၽိတ်းၶွင်ႁဝ်း။ ၵွပ်ႈပိူဝ်ႈႁဝ်းသမ်ႉၵႂႃႇယုမ်ႇသြႃႇမေႃၽဵတ်ႇ မေႃၽိူဝ်ႉ မေႃၽီ မေႃၼူ မေႃတွၵ်ႇၸိူဝ်းၼႆႉသေ ၸင်ႇၵႂႃႇပၼ်တၢင်းမႆႈၸႂ်သတ်းတင်းလၢႆၸိူဝ်းၼၼ်ႉ ပေႃးလႆႈလူႉတၢႆ ယွၼ်ႉၵွပ်ႈပိူဝ်ႈတၢင်းယုမ်ႇ ယွၼ်ႉၵွပ်ႈပိူဝ်ႈလွင်ႈယုမ်ႇၶွင်ႁဝ်း။ ၵွပ်ႈၼၼ်လႄႈ ပီႈၼွင်ႉၶဝ် ၸွႆႈဝူၼ်ႉၵၼ်လီလီၶႃႈ။ သင်ၸိူဝ်ႉဝႃႈ မီးၵူၼ်းဢမ်ႇယူႇလီ မီးၵူၼ်းတႃမွတ်ႇ မီးၵူၼ်းတၢင်းပဵၼ်ႁူဝ်ၸႂ် မီးၵူၼ်းတၢင်းပဵၼ်ၼႂ်းတပ်းၼႂ်းတႆသေယဝ်ႉ ပိူၼ်ႈၶႂ်ႈလႆႈႁူၺ်ႇတႃႁဝ်း ပိူၼ်ႈၶႂ်ႈလႆႈႁူဝ်ၸႂ်ႁဝ်း ပိူၼ်ႈၶႂ်ႈလႆႈတပ်းၶႂ်ႈလႆႈတႆၶွင်ႁဝ်း ၵႂႃႇပိၼ်ႇလၢႆႈပၼ်ၵူၼ်းတၢင်ႇၵေႃႉ ဢၼ်ပိူၼ်ႈမီးတၢင်းပဵၼ်ၵဵဝ်ႇၵပ်းလူၺ်ႈလွင်ႈၸိူင်ႉၼၼ်ၼႆ ပိူၼ်ႈမႃးယွၼ်းႁဝ်း ၸွင်ႇႁဝ်းတေပၼ်ၶႃႈ။ ပိူၼ်ႈမႃးတဵၵ်းယွၼ်းႁဝ်း ႁဝ်းၵေႃႈဢမ်ႇပၼ်ၶႃႈ၊ ႁဝ်းၵေႃႈတေပၢႆႈၶႃႈ။ ၵွပ်ႈပိူဝ်ႈႁဝ်းၵူဝ်ပိူၼ်ႈမႃးပူၼ်ႉပႅၼ်တီႈတူဝ်ႁဝ်း၊ ၵူဝ်ပိူၼ်ႈမႃးၶွၵ်ႈဢဝ်ႁူၺ်ႇတႃႁဝ်းၵႂႃႇ၊ ၵူဝ်ပိူၼ်ႈမႃးၶွၵ်ႈဢဝ်ႁူဝ်ၸႂ်ႁဝ်းၵႂႃႇ၊ ၵူဝ်ပိူၼ်ႈမႃးယႃႉဢဝ်တပ်းဢဝ်တႆႁဝ်းၵႂႃႇ၊ ႁဝ်းၵေႃႈမီးတီႈမီးတၢင်းၵူဝ် မိူၼ်ၸိူင်ႉၼင်ႇသတ်းၸိူဝ်းၼၼ်ႉၶႃႈ။ ၵွပ်ႈၼၼ် ပေႃးဝႃႈပိူၼ်ႈမႃးယွၼ်းဢဝ်လီလီ ႁဝ်းၸွင်ႇႁဝ်းတေပၼ်ၶႃႈ။ မိူဝ်ႈပိူၼ်ႈမႃးယွၼ်းဢဝ်လီလီ ႁဝ်းဢမ်ႇပၼ်လႆႈၼႆ ပိူၼ်ႈၵေႃႈတေမႃးပူၼ်ႉပႅၼ်သၢႆၸႂ်ႁဝ်း ႁဵတ်းႁႂ်ႈႁဝ်းတၢႆသေယဝ်ႉ ၸင်ႇၵွႆႈဢဝ်ၶိူင်ႈၶွင်ၼႂ်းတူဝ်ႁဝ်းၼႆႉၵႂႃႇ။ မၼ်းမိူၼ်ၵၼ်ၶႃႈၼေႃႈ။ မိူဝ်ႈႁဝ်းဢမ်ႇၵျိူၵ်ႈလွင်ႈလႂ် ပိူၼ်ႈၵေႃႈဢမ်ႇၵျိူၵ်ႈလွင်ႈၼၼ်ႉၶႃႈ။ ဢၢႆႈသၢမ်လဝ်ႇသိၼ်ၼိုင်ႈ ဢၼ်ဝႃႈၼၼ်ႉ ၸွင်ႇယၢမ်ႈငိၼ်းၶႃႈ။ မိူဝ်ႈပိူၼ်ႈဢမ်ႇၵျိူၵ်ႈ ၵဝ်ဢမ်ႇၵျိူၵ်ႈ ဢၼ်ၼၼ်ႉ မၼ်းဢမ်ႇပႅတ်ႈလၢႆၶႃႈ။ ၵွပ်ႈၼၼ်လႄႈ ယွၼ်းႁႂ်ႈပီႈၼွင်ႉၶဝ် မီးတၢင်းယုမ်ႇႁႂ်ႈထုၵ်ႇမႅၼ်ႈသေၵမ်းၶႃႈ၊ ယႃႇပေယုမ်ႇၽိတ်းၶႃႈ။ မႂ်ႇသုင်တင်းသဵင်ႈၶႃႈ။